မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆႉၶႃႈဢေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်တင်းၶႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ပီတႆး 2119 ၼီႈ တူၵ်းမႅၼ်ႈယူႇၼႂ်းဝၼ်းၽတ်းၼႆႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၼႆႉၵေႃႈ ၶႃႈၵေႃႈတေယိပ်းဢဝ်တင်းႁူဝ်ၶေႃႈၶၢဝ်ႇ ၼိုင်ႈႁူဝ်ၶေႃႈ ဢၼ်ပဵၼ် လူင်ပွင်ၸိုင်ႈၵေႃႉၵဝ်ႇ ท่าน ทักษิณ ชินวัตร ဢၼ်ပဵၼ် လူင်ပွင်ၸိုင်ႈၵေႃႉၵဝ်ႇၼၼ်ႉ ၶဝ်ႈဝႆႈသႃ ท่าน เจ้าพ่อ ศีลธรรม ครูบา บุญชุ่ม တီႈမိူင်းၵွၵ်ႇ ၸိုင်ႈထႆးၼႆႉၶႃႈဢေႃႈ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈဝႃးၼႂ်းဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ပီတႆး 2119 ၼီႈ တူၵ်းမႅၼ်ႈယူႇၼႂ်းဝၼ်းပုတ်ႉၼႆႉၶႃႈၼႃႇ ၼႂ်းယၢမ်းၵၢင်ၼႂ်ၼႆႉၶႃႈဢေႃႈ။ ဢၼ်ပဵၼ်လူင်ပွင်ၸိုင်ႈၵေႃႉၵဝ်ႇ တီႈတၢင်းမိူင်းၸိုင်ႈထႆးၼႆႉၼႆႉၵေႃႈ လႆႈၶဝ်ႈဝႆႈသႃ ท่าน เจ้าพ่อ ศีลธรรม ครูบา บุญชุ่ม ၼႆႉၶႃႈၼေႃႈ လႆႈ လိူၼ်ထၢင်ၶဝ်ႈမႃးၽႄႈမဵတ်ႉတႃႇပၼ် တီႈၼႂ်းမိူင်းၸိုင်ႈထႆး ယဝ်ႉၵေႃႈ တေယုၵ်ႉတူဝ်ယွၵ်ႇၶိင်းၵႂႃႇ တီႈတၢင်းမိူင်းထႆႇဝၼ်ႇ လႄႈ သိင်ႇၵပူဝ်ႇ ၼႆႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ပဵၼ် လူင်ပွင်ၸိုင်ႈၵေႃႉၵဝ်ႇၼႆႉၼႆႉၵေႃႈ ၽၢႆႇၵၢၼ်ပူၵ်းပွင် ပၢႆးမၢၵ်ႈမီးလႄႈသင် ၵၢၼ်ပူၵ်းပွင် မိူင်းလႄႈသင် ၸိူဝ်းၼႆႉၼႆႉၶႃႈၼႃႇ ၵၢၼ်ပူၵ်းပွင်ဝၢၼ်ႈမိူင်းၸိူဝ်းၼႆႉၼႆႉၵေႃႈ ပဵၼ်ဢၼ်လူင်ႉလႅၼ်ႇ ပဵၼ်ဢၼ်ၵတ်ႉၶႅၼ်ႇတႄႉတႄႉ ယဝ်ႉၵေႃႈ ပဵၼ်ဢၼ်ၵူၼ်းမၢၵ်ႈၵူၼ်းမီးလူင် ၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉၶႃႈၼေႃႈ ဢၼ်ပဵၼ် မိူဝ်ႈပၢၼ်မိူဝ်ႈၵူႈပွၵ်ႈ ဢၼ်မိူဝ်ႈၼႂ်း พ.ศ. 2547 ၼၼ်ႉၼႆႉၵေႃႈ ၼႂ်းမိူင်းၸိုင်ႈထႆးၼႆႉၼႆႉၵေႃႈ လႆႈၵိူတ်ႇႁဵတ်ႇၵၢၼ်တီႈ မိူၼ်ၸိူင်ႉၼင်ႇဝႃႈ ၵၢၼ်ပၢႆးမၢၵ်ႈမီးတူၵ်းတႅမ်ႇၼႆႉၶႃႈၼေႃႈ။ ၵၢၼ်ပၢႆးမၢၵ်ႈမီးတူၵ်းတႅမ်ႇၼႆႉၵေႃႈ ဢၼ်ပဵၼ်လူင်ပွင်ၸိုင်ႈၵေႃႉၵဝ်ႇ ဢၼ်ၶဝ်ႈဝႆႈသႃ ท่าน เจ้าพ่อ ศีลธรรม ครูบา บุญชุ่ม ၼႆႉၼႆႉၵေႃႈ လႆႈၶိုၼ်းမႃးပူၵ်းပွင် လႆႈမႃးပဵၼ်လူင်ပွင်ၸိုင်ႈ ပွၵ်ႈၵမ်းႁႅၵ်ႈႁေလႄႈ လႆႈၶိုၼ်းမႃးၽိုၼ်ႉ ႁိုဝ်ဝႃႈ လႆႈၶိုၼ်းမႃး ၵူႈဢဝ် ၼႂ်းမိူင်းၸိုင်ႈထႆးၼႆႉ ႁႂ်ႈပူၼ်ႉ ဢွင်ႇပူၼ်ႉၵႂႃႇ မိူဝ်ႈပၢၼ်တူမ်ႈယမ်းၵုင်ႈ ႁိုဝ်ဝႃႈ เศรษฐกิจတူၵ်းတႅမ်ႇ ဢၼ်ပဵၼ်ၵၢၼ်ပၢႆးမၢၵ်ႈမီးတူၵ်းတႅမ်ႇႁေလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းၸိုင်ႈထႆးၼႆႉၵေႃႈ ပဵၼ်ဢၼ်ယၢၵ်ႈ ဢၼ်ၵွတ်ႇၽၢၼ်ႁႅင်းၼမ်လိူဝ်ပိူၼ်ႈၼႆၶႃႈၼေႃႈ။ ၵူၺ်းၼႃႇ ဢၼ်ပဵၼ် လူင်ပွင်ၸိုင်ႈၵေႃႉၼႆႉၵေႃႈ ၶိုၼ်းမႃးပူၵ်းပွင်ၼႃႈ ၼႂ်းၵၢၼ်ပၢႆးမၢၵ်ႈမီး ၼႂ်းမိူင်းၸိုင်ႈထႆးၼႆႉၵေႃႈ ၶိုၼ်းၶိုၼ်ႈယႂ်ႇႁိူဝ်ႈႁိူင်းမႃး ယဝ်ႉၵေႃႈ သမ်ႉၺႃးယိုတ်းဢႃႇၼႃႇၸိုင်ႈမိူင်းၼၼ်ႉၼႃႇ ၺႃးယိုတ်းဢႃႇၼႃႇၸိုင်ႈမိူင်းႁေ ၵေႃႈထိုင်ဝႃႈ ဢၼ်ပဵၼ် ၵၢၼ်ပၢႆးဝူၼ်ႉပၢႆးပိင်ႇၺႃႇၼႆႉ ၶႅၼ်ႇတႄႉၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢၼ်ပဵၼ်မိူဝ်ႈလဵဝ်ၼႆႉၼႆႉၵေႃႈ လႆႈပဵၼ် တီႈပိုၵ်ႉသႃ ဢၼ်ပဵၼ် ပရထၢၼ်းဢႃႇသီႇယၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ၵၢတ်ႉၽူင်း ဢၼ်ပဵၼ် AIS ၼၼ်ႉၼႃႇ ဢၼ်ၼၼ်ႉၼႆႉၵေႃႈ မိူဝ်ႈၵူႈပွၵ်ႈၼႆႉ တေပဵၼ်ၶွင်မၼ်းၸၢႆးၼႆႉၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ တေပဵၼ်ၶွင်မၼ်းၸၢႆးၵူၺ်းၼႃႇ မိူဝ်ႈလဵဝ်ၼႆႉ ၸွင်ႇပႆႇလႆႈၶၢႆပၼ်တၢင်ႇပေႃႇရိသတ်းဢိုၼ်ႇ ၶဝ်ၵေႃႈဢမ်ႇႁူႉၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉၵေႃႈ ၶႃႈၵေႃႈႁူႉမွၵ်ႈၵႃႈၼႆႉၼိုင်ႈၼႆၶႃႈၼႃႇ။ ဢေႃႈၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၵေႃႈတေမီးၵႃႈၼႆႉၵူၺ်းၵွၼ်ႇၼႆၶႃႈ။ ဢေႃႈ ပုၼ်ႈတႃႇၼႂ်းၶၢဝ်းယၢမ်းၼႂ်းၵၢင်ၼႂ်ၸဝ်ႉၼႆႉၼႆႉၵေႃႈ ႁဝ်းပီႈၼွင်ႉမႃးတူင်ႉတၵ်ႉၵၼ်ၵႃႈၼႆႉၵူၺ်းၵွၼ်ႇ။ သင်ဝႃႈလၢတ်ႈၽိတ်းလၢတ်ႈပိူင်ႈၵႂႃႇ ၶေႃႈလႂ်ႁူဝ်လႂ်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်း။ ဢၼ်တီႈၶႃႈလၢတ်ႈၵႂႃႇၼႆႉၼႆ သင်ဝႃႈမီးပီႈၼွင်ႉဢူၺ်းၵေႃႉၶဝ်ႁူႉလႄႈ ဢၼ်မီးၶေႃႈမုၼ်းဢၼ်တႅတ်ႈတေႃးတႄႉတႄႉ ဢၼ်တီႈဢၼ်ၶႃႈ သင်ဝႃႈၶႃႈလၢတ်ႈၽိတ်းၼႆၵေႃႈ ပၼ်တၢင်းႁၼ်ထိုင်ၶဝ်ႈမႃးလႆႈယူႇၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။